ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 5 လိူၼ်ဢေႇပရႄႇ ပီ 2025။ လိူၼ် 5 ၶိုၼ်ႈမႃး ဝႃႈလႆႈယူႇ 8 ၶမ်ႈ။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် ဢိူင်ႇၵၢတ်ႇၵူႇ ၸႄႈဝဵင်းၸတုရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း ၼႂ်းတွၼ်ႈၵၢၼ်သၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ႉယွတ်ႈထမ်း ဢၼတ်ႉတၼႆႉ ၼႂ်းၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၼႆႉ ယဝ်ႉၵူၺ်းၵႃႈ ဢွၼ်တၢင်းသုတ်းၼႆႉၵေႃႈ ၶိုဝ်းႁဝ်းၼင်ႈၶႃၵၢၼ်ႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူၼ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁၢတ်ႇၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵၼ်ႈဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇသႅင်လႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ယၢပ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်း လွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေ တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇ။ တီႈတႄႉမၼ်းၼႆႉ ၶိုဝ်းႁဝ်းဢၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇသေ တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ၵဝ်၊ ရူႇပၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢဝ်း ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဝူၼ်ႉသင် တၢင်းလင်ပူၼ်ႉမႃးၼၼ်ႉၼႆႉ မၼ်းသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇၵူၼ်းတၢႆ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းယူႇၽႅၼ်ႇလိၼ် မိူၼ်ႁဝ်းၶီႈယဵဝ်ႈတူၵ်းသႂ်ႇၽႅၼ်ႇလိၼ်။ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းလင်ၵေႃႈ မိူၼ်ၼင်ႇသမ်ႉတေႁႂ်ႈပွၵ်ႈၵဵပ်းၵိၼ်ၶိုၼ်းလႆႈသင်ၸိူဝ်းၼႆႉ မၼ်းၵေႃႈ ပေႃးၶႅမ်ႉပေႃးလီၼႃႇ မီးဢၵျူဝ်းသင်တႄႉ တၢင်းလင်မၼ်းယဝ်ႉၵေႃႈယဝ်ႉၵႂႃႇ ႁဝ်းၵုမ်ႇၵႂႃႇဝူၼ်ႉ မီးၶွပ်ႇမီးလႅၼ်ယူႇ မီးမိူဝ်ႈၵိုတ်းမိူဝ်ႈပေႃးၼႆၵေႃႈ ႁဝ်းတေဢမ်ႇမေႃဝႆႉဝၢင်းသႂ်ႇပႅတ်ႈ။ ၵွပ်ႈပိူဝ်ႈၼၼ် ၵမ်ႈၼမ်တႄႉ ႁဝ်းတေဢဝ်လွင်ႈၵဝ်ႇ ပူၼ်ႉမႃးၼၼ်ႉ မႃးဝူၼ်ႉပဵၼ်တၢင်းတုၵ်ႉၶ ဝူၼ်ႉၵေႃႉၼိုင်ႈယဝ်ႉၵေႃႉၼိုင်ႈ ၸုမ်းၼိုင်ႈယဝ်ႉၸုမ်းၼိုင်ႈ ႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ဢဝ်ဝႅၵ်ႇၼၵ်းဝႆႉ။ ပေႃးၶႂ်ႈဝဝ်ၼႆၵေႃႈ ႁဝ်းလူဝ်ႇဝၢင်းၼၼ်ႉၼႃႇ။ လွင်ႈတၢင်းၼႃႈၼၼ်ႉ မၢင်ပွၵ်ႈႁဝ်း ထၢင်ႇယႂ်ႇလွင်ႈတၢင်းၼႃႈ ၶႂ်ႈဝူၼ်ႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃးလႆႈသင် မုင်ႈမွင်း မၼ်းတေၵတ်းယဵၼ်ယူႇတၢင်းၼႃႈၼႆႉ မုင်ႈမွင်းမၼ်းတေလီယူႇတၢင်းၼႃႈၼႆႉ ဢၼ်ၼႆႉ ၵမ်ႈၼမ်ၼႆႉ ႁဝ်းတေဢဝ်လွင်ႈတၢင်းၼႃႈ မႃးပဵၼ်လွင်ႈတၢင်းသုၶ။ ၵူၺ်းၵႃႈ ပဵၼ်ႁိုဝ်ၵေႃႈလႆႈၼႆႉ ဝူၼ်ႉၵႂႃႇဝူၼ်ႉမႃးၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်းၵူၺ်းၼင်ႇၵဝ်ႇ ဢမ်ႇမီးၽႂ်ႁူႉလၢမ်းလႆႈ ၽုၵ်ႈမိူဝ်ႈႁိုဝ်းတေပဵၼ်ႁိုဝ်။ ဢၼ်ႁၼ်ယူႇဢမ်ႇဝူၼ်ႉ ဝူၼ်ႉယူႇဢမ်ႇႁၼ် မိူၼ်သင်ၼႆ မိူၼ်ၵူၼ်းတႃမွတ်ႇ။ ဢၼ်ႁဝ်းၼင်ႈလပ်းတႃႁၢဝ်ၼၼ်ႉ ႁဝ်းလူဝ်ႇလႆႈႁၼ်၊ ပေႃးႁၼ်ယဝ်ႉ ႁဝ်းလူဝ်ႇလႆႈႁူႉ။ ၵူၺ်းၵႃႈ ၼင်ႈယူႇသမ်ႉဢမ်ႇႁၼ် ၼႆႉၵေႃႈ ပွင်ႇမိူၼ်ၵူၼ်းတႃမွတ်ႇဝႃႈ။ ၵမ်းၼႆႉ ၽူင်ႉၵႂႃႇ ၵႃႈဝႃႈၵႃႈပဵၼ်ၼႆ ၵမ်းပေႃးယဝ်ႉ ဝူၼ်ႉတၢင်းလင်တၢင်းၼႃႈ ၵမ်းပေႃးယဝ်ႉ ဝူၼ်ႉသင် ႁဵတ်းၸိူင်ႉၼႆၵႂႃႇ ဢမ်ႇမီးၶွပ်ႇမီးလႅၼ်ၼႃႇ ၸႂ်ၼႆႉ ပေႃးတေႁႂ်ႈမၼ်းဝူၼ်ႉၼႆ ဢမ်ႇမီးမိူဝ်ႈသုတ်းဢိတ်းပွၵ်ႈဢႃႈ ၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ် ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉ တေလႆႈႁဵတ်းႁိုဝ်လႃႇ။ ႁဝ်းတေၵႂႃႇႁႄႉႁပ်ႉတပ်ႉမၼ်းဢမ်ႇလႆႈ၊ သင်ႇႁႂ်ႈမၼ်းၵိုတ်းၵေႃႈဢမ်ႇလႆႈ။ ၵူၺ်းၵႃႈ ပေႃးၶႂ်ႈၸႂ်ၼိမ် ပေႃးဢမ်ႇၶႂ်ႈမၼ်းၵႂႃႇ တေလႆႈႁဵတ်းႁိုဝ်။ ပေႃးမၼ်းၸဵပ်းမႃးၵေႃႈ ယႃႇပေၽိုၼ်ႉ၊ ၼင်ႇႁိုဝ်ၸဵပ်းမၼ်းတေၵိူတ်ႇဝႆး တုၵ်ႉၶမၼ်းတေႁၼ်ဝႆး။ ဢၼ်ၼၼ်ႉ ၶေႃႈလမ်ႇလွင်ႈ။ ပေႃးႁၼ်ၸဵပ်းဝႆး တုၵ်ႉၶဝႆးတႄႉ ဢမ်ႇၶႂ်ႈၼိမ်ၵေႃႈ မၼ်းၼိမ်မႃးႁင်းမၼ်းဢႃႈ။ ၸင်ႇဝႃႈ ႁိူဝ်းမၼ်းလႆၵေႃႈ ယႃႇပေႁႂ်ႈၸိူၵ်ႈမၼ်းၶၢတ်ႇၵေႃႈယဝ်ႉ။ လၢႆးတႃႇတေႁဵတ်းႁႂ်ႈၸႂ်ၼိမ်ၼႆႉ ႁဝ်းယႃႇပေၼိုင် ယႃႇပေတူင်ႉ၊ ၼင်ႈယဝ်ႉၵေႃႈ ႁႂ်ႈမၼ်းမၼ်ႈၵိုမ်းဝႆႉ၊ ယႃႇပေႁႂ်ႈမၼ်းၶွၼ်းလႆႈ။ ပိူၼ်ႈႁွင်ႉဝႃႈ တင်ႈမၼ်ႈဝႆႉ။ ႁဝ်းပဵၼ်ၵူၼ်းတင်းၵေႃႉလူး မၼ်းၵေႃႈလူဝ်ႇမၼ်ႈၼႃႇ။ ဢမ်ႇၸႂ်ႈဝႃႈ မၼ်ႈတင်းဝၼ်းၼင်ႇၵဝ်ႇ 2 ၸူဝ်ႈမူင်း 2 ၼႃႇရီႇ။ ဢၼ်ၼႆႉ မၼ်းပဵၼ်လၢႆးလဵဝ် တီႈဢၼ်ႁဵတ်းႁႂ်ႈၸႂ်ႁဝ်းၼိမ်လႆႈ၊ ၸႂ်မၼ်းတေပဵၼ်ဢၼ်ၼိုင်ႈဢၼ်လဵဝ်လႆႈ။ ပေႃးဝႃႈ ပေႃးမၼ်းပဵၼ်ဢၼ်ၼိုင်ႈဢၼ်လဵဝ်မႃးၼႆၵေႃႈ ယႃႇပေၵူဝ်ယဝ်ႉ။ ပေႃးမၼ်းၸဵပ်းမႃးၵေႃႈ ယႃႇပေၵူဝ်မၼ်းၵေႃႈယဝ်ႉ။ ၵွပ်ႈပိူဝ်ႈႁဝ်းႁၢဝ်ၵူႈဝၼ်းၼႆႉ ၵွပ်ႈပိူဝ်ႈႁဝ်းႁႃၼႆႉ ဢမ်ႇၸႂ်ႈႁႃဢၼ်လႂ်၊ ႁႃၸဵပ်း ႁႃတုၵ်ႉၶၼႆႉ။ ပေႃးဢမ်ႇႁၼ်တုၵ်ႉၶၵေႃႈ မၼ်းဢမ်ႇၵူဝ်လူး။ မၼ်းၵေႃႈထၢင်ႇဝႃႈ ပျေႃႇတိၵ်းတိၵ်းၼႃႇ ၵူၼ်းႁဝ်းၼႆႉ။ ဢမ်ႇႁူႉၸၵ်းတုၵ်ႉၶၵေႃႈ ဢမ်ႇႁူႉၸၵ်းၵူဝ်၊ ဢမ်ႇႁၼ်တုၵ်ႉၶၵေႃႈ ဢမ်ႇႁၼ်။ ၵေႃႈ တုၵ်ႉၶၼႆႉ မၼ်းယင်း တႃႇမၼ်းတေႁၼ်ၼႆႉ မၼ်းယင်း ပေႃးဢမ်ႇၶႂ်ႈႁၼ်ယဝ်ႉၼႃႇ။ ပေႃးဢမ်ႇၶႂ်ႈႁူႉၸၵ်းတုၵ်ႉၶၼႆၵေႃႈ တေလႆႈတုၵ်ႉၶ၊ ဢမ်ႇၶႂ်ႈႁပ်ႉတုၵ်ႉၶၵေႃႈ သမ်ႉတေလႆႈႁပ်ႉဢေႃႈ။ ဢမ်ႇၶႂ်ႈဝၢင်းၼႆၵေႃႈ တေလႆႈတုၵ်ႉၶ တိၵ်းတိၵ်းၼၼ်ႉ။ ၼႆႉ ပေႃးၶႂ်ႈပူၼ်ႉတုၵ်ႉၶၼႆၵေႃႈ ႁဝ်းလူဝ်ႇႁႃ လူဝ်ႇႁၼ် လူဝ်ႇႁူႉၸၵ်း၊ ယႃႇပေပၢႆႈ ယႃႇပေၵူဝ်မၼ်း။ ၵွပ်ႈပိူဝ်ႈႁဝ်းၼင်ႈလပ်းတႃယူႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း တီႈၵေႇသုတ်းမၼ်းၼႆႉ ပွၵ်ႈလႂ် 2 ၼႃႇရီႇၼႆႉ ၵွပ်ႈပိူဝ်ႈၶႂ်ႈႁၼ်ၸဵပ်း ၶႂ်ႈႁၼ်တုၵ်ႉၶၼၼ်ႉၼႃႇ ႁဝ်းၸင်ႇတေမေႃဢိမ်ႇမေႃဝိူဝ်ႇ။ ဢမ်ႇၸႂ်ႈဝႃႈ ႁၼ်တုၵ်ႉၶလႄႈ ႁဝ်းလူဝ်ႇၶိူင်ႈပွင်ၵၢၼ်တႃႇတေပၢႆႈ။ ပေႃးႁဝ်းၶိူင်ႈပွင်ၵၢၼ်တႃႇတေပၢႆႈၵေႃႈ မိူၼ်ၼင်ႇၼမ်ႉလႆလွင်ႈၸွမ်းၼမ်ႉ ၶွင်ဝႃႈ ႁဝ်းပေႃးပၢႆႈမႃးႁိုင်ၼၼ်ႉၼႃႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တွင်ႈမႃးႁဵတ်းၵၢၼ်မၼ်းၵေႃႈ ယင်းၶႂ်ႈပၢႆႈ။ ပိူၼ်ႈဝႃႈ ယႃႇပေၽိုၼ်ႉ ယႃႇပေၼိုင် ယႃႇပေၶၢႆႉၼႃႇၼႆၵေႃႈ ယင်းၶႂ်ႈၶၢႆႉမၼ်းၼႃႇ။ တေႁဵတ်းႁိုဝ် မိူဝ်ႈမၼ်းပႆႇၸဵပ်းတႄႉၵေႃႈ ထွမ်ႇဢေႃႈ၊ ပေႃးမၼ်းၸဵပ်းမႃး မၼ်းထွမ်ႇသင်ဢႃႈဝႃႈ၊ ၽြႃးၵေႃႈ မၼ်းထွမ်ႇဢႃႈ၊ မၼ်းၵူဝ်သင်ဢႃႈဝႃႈ၊ ပေႃးမၼ်းၸဵပ်း မၼ်းတေဢဝ်တူဝ်ပူၼ်ႉဢဝ်တၢင်း။ ၵွပ်ႈပိူဝ်ႈၼၼ်ၼႃႇ မၼ်းႁၼ်လီလီဢႃႈ ၼႂ်းတူဝ်ၼႂ်းၸႂ်ၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်တူဝ်ၸဝ်ႈၵဝ်ႇၼႆႉၵမ်းလဵဝ်။ ၼႆႉၵွပ်ႈပိူဝ်ႈၼၼ်ၼႃႇ ၸႂ်ဢၼ်ဝႃႈၼၼ်ႉ ပေႃးတေဢဝ်ၸွမ်းၸႂ်ဝႃႈၼႆ မၼ်းယဝ်ႉ မၼ်းသုတ်းသဵင်ႈဢီႈပွၵ်ႈ။ တႄႇဝႃႈ ႁဝ်းမႃးၵၢၼ်တြႃးၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဝ်းၼၼ်ႉ ၸွမ်းၸႂ်မၼ်းလႆႈ၊ လူဝ်ႇလႆႈမီးဢထိထၢၼ်ႇ။ ဢၼ်ႁဝ်းၶတ်းၸႂ်ႁဝ်းၼႆႉၵေႃႈ ပဵၼ်သင်လႃႇ၊ ပဵၼ်ဢထိထၢၼ်ႇပႃႇရမီႇ။ ပေႃးဢမ်ႇပႆႇထိုင်ၶၢဝ်းယၢမ်းၼၼ်ႉ ႁဝ်းတေဢမ်ႇလုၵ်ႉဢမ်ႇၽိုၼ်ႉၼိုင်။ ဢထိထၢၼ်ႇပႃႇရမီႇၵေႃႈဝႃႈ၊ ဝီႇရိယပႃႇရမီႇၼႆၵေႃႈဝႃႈ၊ လွင်ႈတၢင်းႁတ်းႁၢၼ် လွင်ႈတၢင်းတင်ႈၸႂ် လွင်ႈတၢင်းၶတ်းၸႂ်ၼၼ်ႉ ပဵၼ်ႁိုဝ်ၵေႃႈယဝ်ႉ ၶၢဝ်းတၢင်း 2 ၸူဝ်ႈမူင်းၼႆႉ ပေႃးဢမ်ႇပႆႇယဝ်ႉၵေႃႈ ၵဝ်တေဢမ်ႇလုၵ်ႉတီႈၼႆႈ။ ၼႆႉပဵၼ်ဝီႇရိယပႃႇရမီႇ တင်ႈသဵတ်ႈၸႃႇဝႆႉ တေဢမ်ႇႁႂ်ႈသဵတ်ႈၸႃႇႁဝ်းလူႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း ၼၼ်ႉၵေႃႈ ဝၼ်းလႂ်သီႇပွၵ်ႈၼႆႉ ၼႆႉၵေႃႈပဵၼ်သဵတ်ႈၸႃႇပႃႇရမီႇ။ တေဝႃႈပႃႇရမီႇမီးၸိူဝ်းလႃႇ ႁဝ်းၵေႃႈႁဵတ်းယူႇၵူႈဝၼ်းၼၼ်ႉၼႃႇ။ ပေႃးဝႃႈႁဝ်းဢမ်ႇႁဵတ်းၼႆ ႁဝ်းဢမ်ႇၸူႉတူဝ်မူတ်းတိၵ်းတိၵ်းၼႆ မၼ်းတေ ၶိုဝ်းမီးမႃးႁင်းၵူၺ်း မၼ်းဢမ်ႇမီးၼႃႇ။ ဢၼ်ႁဝ်းႁဵတ်းယူႇၼႆႉၵေႃႈ ဢမ်ႇၸႂ်ႈဝႃႈ မၼ်းႁဵတ်းလွင်ႈႁဵတ်းလၢႆၼၼ်ႉၼႃႇ။ ပေႃးမၼ်းထိုင်ၼႆၼႆႉ မၼ်းလူႉတိၵ်းတိၵ်းၵၼ်ၼႃႇ။ ဢထိထၢၼ်ႇၵေႃႈလူႉ၊ တၢင်းၶတ်းၸႂ်ၵေႃႈလူႉ၊ သဵတ်ႈၸႃႇၵေႃႈလူႉ။ ပွင်ႇဝႃႈ ပေႃးဢမ်ႇလူႉၼႆၵေႃႈ ပဵၼ်ဢထိထၢၼ်ႇပႃႇရမီႇ၊ ပေႃးဢမ်ႇလူႉၼႆၵေႃႈ ပဵၼ်ဝီႇရိယပႃႇရမီႇ၊ ပေႃးဢမ်ႇလူႉၼႆၵေႃႈ ပဵၼ်သဵတ်ႈၸႃႇပႃႇရမီႇ။ ယဝ်ႉၵေႃႈ တႃႇၼပႃႇရမီႇ ဢၼ်ႁဝ်းယုၵ်ႉလူႇၶၼ်ႇထႃႇႁႃႈပိူင် ပၼ်ၽြႃး တြႃး သင်ႇၶႃႇယဝ်ႉ ပဵၼ်ႁိုဝ်ၵေႃႈ ၵဝ်ဢမ်ႇဢဝ်ၶိုၼ်းယဝ်ႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉၵေႃႈပဵၼ်တႃႇၼပႃႇရမီႇ။ ၵေႃႈၼႆ ႁဝ်းပွႆႇၽႃႈဝၢင်း ႁဝ်းဢမ်ႇၸႂ်တိတ်းၸႂ်ၸပ်းၸႂ်ပဵၼ်ဢၼ်လႂ်ဢႃႈ။ ဢမ်ႇမီးလွင်ႈတၢင်းၸႂ်တိတ်းၸႂ်ပဵၼ် ၶုၵ်းၸႂ်လႆႈႁိူၼ်း ဢမ်ႇမီးႁိူၼ်း ၶုၵ်းၸႂ်လႆႈလုၵ်ႈ ဢမ်ႇမီးလုၵ်ႈ ၶုၵ်းၸႂ်ဝၢၼ်ႈ ဢမ်ႇမီးဝၢၼ်ႈ ၶုၵ်းၸႂ်လႆႈ ဢၼ်လႂ်ၵေႃႈ မၼ်းဢမ်ႇမီး ႁႂ်ႈႁဝ်းၸုၼ်ႉဝၢင်းပႅတ်ႈလႆႈၼၼ်ႉ ပဵၼ်ဢုပဵၵ်ႉၶႃႇၼပႃႇရမီႇ။ ၵႃႈၼႂ်းမဵတ်ႉတႃႇပႃႇရမီႇၼႆႉ ပေႃးႁဝ်းၵႂႃႇဝူၼ်ႉၵုၵ်ႉၸႂ်လႆႈ ၵူၼ်းတီႈႁဝ်းဢမ်ႇပေႃးၶႂ်ႈထုၵ်ႇၸႂ်ပေႃးၸႂ်ၼၼ်ႉ ႁဝ်းၵေႃႈသမ်ႉလူဝ်ႇသူင်ႇမဵတ်ႉတႃႇ သူင်ႇတၢင်းလီဢၼ်ႁဝ်းလႆႈႁဵတ်းၼၼ်ႉပၼ်ၶဝ်ၼၼ်ႉ။ ဢေႃႈ ဢၼ်ၵဝ်လႆႈယိူၼ်ႉဢဝ်ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၵုသူဝ်ႇတၢင်းလီသဵင်ႈသဵင်ႈၼႆႉ ၵဝ်တေပၼ် လႆႈႁူမ်ၸူမ်းလႄႈ ႁူမ်ၸူမ်းႁပ်ႉဢဝ်ႁေၵမ်းၼႆႉ ဢၼ်ၵူၼ်းႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇသိူၵ်ႈ ၵူၼ်းႁဝ်းဢမ်ႇမႅၼ်ႈၼၼ်ႉ ႁဝ်းသမ်ႉပၼ်လႆႈ ၼၼ်ႉၵေႃႈပဵၼ်မဵတ်ႉတႃႇပႃႇရမီႇ။ တီႈဝႃႈပႃႇရမီႇမီးၼႆႉၵေႃႈ လူဝ်ႇၽိုၵ်းဢဝ်ၼၼ်ႉၼႃႇ ထိုင်လႆႈတင်း 10 ပိူင်ၵေႃႈလႆႈဢႃႈ။ ပိၺ်ႇၺႃႇပႃႇရမီႇၼၼ်ႉၼႆႉၵေႃႈ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼၼ်ႉၼႃႇ ႁၼ်ဝႃႈမၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် ဝူၼ်ႉဝႃႈမၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် ပဵၼ်ဢၼတ်ႉတ ၼႆႉပဵၼ်ပိၺ်ႇၺႃႇပႃႇရမီႇ။ ၵေႃႈၼႂ်းၼဵၵ်ႉၶမပႃႇရမီႇၼႆႉ ၼဵၵ်ႉၶမပႃႇရမီႇၼၼ်ႉ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉၼႆႉ ႁဝ်းယင်းဢမ်ႇထိုင်တီႈ မိူၼ်ၼင်ႇၸဝ်ႈတေႇမိလႄႈ ပိူၼ်ႈဢဝ်သင်မႃးယႃႉမႃးၵဝ်း ၵိုင်ႉၵၢင်ႉဢဝ် ၸၢင်ႉဢၼ်တူၵ်းငၢၼ်းလူင်လႄႈသင် ဢဝ်မူတ်ႉမႃးထုၵ်းၸွမ်းတူဝ် ဢဝ်ၼမ်ႉၽိုင်ႈ ဢဝ်ၵိူဝ်ဝၢၼ်တႃးလႄႈ ဢဝ်မူတ်ႉမႃးထုၵ်းလႄႈသင်ၸိူဝ်းၼႆႉ ႁဝ်းယင်းဢမ်ႇတၼ်းထိုင်မွၵ်ႈၶႃႈၼၼ်ႉ။ ႁဝ်းဝႃႈ ဢၼ်ႁဝ်းႁဵတ်းၸိူင်ႉၼႆ ဢၼ်ႁဝ်းၼင်ႈၵႂႃႇၸိူင်ႉၼႆ မၼ်းၶူမ်း မၼ်းၶၼ်မႃး မၼ်းၸဵပ်း မၼ်းမႃးတီႈလႂ်ၵေႃႈ ႁဝ်းၵေႃႈပွႆႇဝၢင်းပဵၼ်လႆႈ ယိူၼ်ႉဢူတ်းၶၼ်ႇတီႇ ၼဵၵ်ႉၶမလႆႈ ပဵၼ်ႁိုဝ်ၵေႃႈ မၼ်းၶႂ်ႈမႃးလွၵ်းလႆႈလၢႆးလႆႈ မၢင်ပွၵ်ႈၵႆႉလႅၼ်ၼၼ်ႉၼႃႇ ၵမ်ႉၶူမ်းႁူ ၵမ်ႉၶူမ်းတႃဝႃႈ ၵမ်ႉၶူမ်းဢႅဝ်ဝႃႈ ၸိူင်ႉၼႆ ႁဝ်းသမ်ႉထၢင်ႇဝႃႈ ဢီႈသင်ၶူပ်းယူႇၼႆ တီႈတႄႉမၼ်းဢမ်ႇၸႂ်ႈဢႃႈ မၼ်းပဵၼ်လိူတ်ႈလူမ်း မၼ်းပဵၼ်သၽႃႇဝထၢတ်ႈလူမ်းၵူၺ်းၼႃႇ။ ၵူၺ်းၵႃႈ ပေႃးႁဝ်းယၢႆႉယဝ်ႉၼႆ ထၢင်ႇမၼ်းတေႁၢႆ ဢမ်ႇႁၢႆ သမ်ႉၶၢႆႉတၢင်ႇတီႈ။ တိူဝ်းမၼ်းဢၼ်ၶႂ်ႈၶူပ်းၵေႃႈၶူပ်းဢႃႈ။ တွၼ်ႈၼင်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း လႆႈသၢင်ႈထႅမ်ပႃႇရမီႇ မိူၼ်ၼင်ႇမိူဝ်ႈပဵၼ်ၸဝ်ႈတေႇမိၼၼ်ႉ ပိူၼ်ႈယင်းဢဝ်သင်မႃးယႃႉမႃးၵဝ်းမႃးယွၵ်ႇ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ မၼ်းၵေႃႈယင်းဢမ်ႇၼိုင်ဢမ်ႇတူင်ႉ ဢမ်ႇႁွင်ႉဢမ်ႇဢူၼ်ဢမ်ႇမေႃး။ ဢၼ်ၼႆႉႁဝ်းၵေႃႈယိူၼ်ႉတူၺ်းလႄႈ တေပဵၼ်ႁိုဝ်ၼႆၵေႃႈ ၼႆႉႁွင်ႉဝႃႈ ၶိုၼ်ႈၸိုဝ်ႈဝႃႈပဵၼ် ၼဵၵ်ႉၶမပႃႇရမီႇ။ ၵမ်းၼႆႉ ၶၼ်ႇတီႇပႃႇရမီႇၼႆႉ မိူၼ်ၼင်ႇၸဝ်ႈၸၼ်ႇတၵုမႃႇရၼၼ်ႉၼႃႇ ပုရေႃးႁိတ်ၼႆႉ ႁဵတ်းႁၢင်ႈသၢင်ႈၵူႈၸိူဝ်ႉၵူႈပိူင်ၼင်ႇႁိုဝ်လႄႈ တေဢဝ်မၼ်းတၢႆၼၼ်ႉ မၼ်းၵေႃႈယင်းဢမ်ႇႁဵတ်းလွင်ႈတၢင်းႁၢႆႉ ဢမ်ႇလုၵ်ႉၽိုၼ်ႉ ဢမ်ႇသႄႉဢပျတ်ႈပၼ် ဢမ်ႇလုၵ်ႉၽိုၼ်ႉၶိုၼ်းၼႃႇ။ ဢၼ်ၼႆႉ ပိူၼ်ႈၶႂ်ႈဝႃႈၶႂ်ႈသင်သေတႃႉၼႆၵေႃႈ ႁဝ်းဢမ်ႇဢဝ်မႃးတုမ်ႉတိူဝ်ႉၸႂ်။ လွင်ႈသင်သေၵေႃႈယဝ်ႉယဝ်ႉ ဢမ်ႇလူဝ်ႇဝူၼ်ႉဝႃႈ မီးပိူၼ်ႈ မီးႁဝ်း မီးၶဝ် မီးၵဝ်သင်။ မၼ်းပဵၼ်သၽႃႇဝဢၼတ်ႉတ။ ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼႆၵေႃႈ မၼ်းၵေႃႈပဵၼ်ၶၼ်ႇတီႇပႃႇရမီႇဢၼ်ၼၼ်ႉ။ ၵေႃႈၼႂ်းသီႇလပႃႇရမီႇၼႆႉ ၶိုဝ်းႁဝ်း ရဝင်းသတိလွင်ႈၸႂ်ႁဝ်းၼၼ်ႉၼႃႇ၊ ယႃႇပေၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် လွင်ႈတၢင်းဢုပ်ႇတၢင်းလၢတ်ႈ လွင်ႈၵၢၼ်ဢၼ်ႁဵတ်း လွင်ႈၵၢၼ်လဵင်ႉဢသၢၵ်ႈသၢႆၸႂ် ၸိူဝ်းၼႆႉ ႁွင်ႉဝႃႈ မၼေႃး တုၸရိူၵ်ႈသၢမ် ဝၸီႇတုၸရိူၵ်ႈသီႇ ၵႃႇယတုၸရိူၵ်ႈသၢမ်ၼၼ်ႉ။ ပွင်ႇဝႃႈ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းဢမ်ႇမီးသင်ဢၼ် ႁဝ်းမီးသိၼ်မီးထမ်း ႁဝ်းဢမ်ႇၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ႁဝ်းထိင်းသူပ်းထိင်းၸႂ် ထိင်းတူဝ်ႁဝ်းလႆႈ။ ပေႃးပဵၼ်ၼၼ်ၵေႃႈ ပဵၼ်သီႇလပႃႇရမီႇ။ ၼႂ်းပႃႇရမီႇ 10 ပိူင် 10 ပႃးၼႆႉ လႆႈဝႃႈ ပေႃးႁဝ်းမေႃဢဝ်ၼႆၵေႃႈ မၼ်းၶႂ်ႈပႃးၸွမ်းၵူႈဢၼ်ဢၼ်။ ၵူၺ်းၵႃႈ ပေႃးမၼ်းပိူင်ႈဢၼ်ၼိုင်ႈၵေႃႈ ၵႂႃႇတင်းသဵင်ႈဢႃႈ ၼႂ်း 10 ဢၼ်ၼႆႉ လူမ်ႉတင်းသဵင်ႈၵမ်းလဵဝ်။ ပေႃးႁၼ်ၽိတ်း ပိူင်လူင်မၼ်းၼႃႇ ပေႃးႁၼ်ၽိတ်း ဝူၼ်ႉၽိတ်းယဝ်ႉၵေႃႈ ၼႂ်း 10 ပိူင်ၼႆႉ ၽိတ်းတင်းသဵင်ႈၵမ်းလဵဝ်။ ၸင်ႇဝႃႈ ၺၢၼ်ႇပိင်ႇၺႃႇၼႆႉ ပေႃးဢွၼ်ႁူဝ်ၼႆႉ မၼ်းတေဢွၼ်ႁႂ်ႈတင်း 10 ပိူင်ၼႆႉ တဵမ်ၶိုၼ်ႈတင်းသဵင်ႈသဵင်ႈဢႃႈ ၼႂ်းပႃႇရမီႇ 10 ပိူင်ၼၼ်ႉ။ ၵေႃႈၼႆ ပေႃးႁဝ်းႁတ်းၸုၼ်ႉတၢင်းၼွၵ်ႈလႆႈၼႆႉ ပိူၼ်ႈႁွင်ႉဝႃႈ တသပႃႇရမီႇ။ ပေႃးႁဝ်းၵႂႃႇၶုၵ်းၸႂ်လႆႈႁေႃႁိူၼ်း ၶုၵ်းၸႂ်လႆႈလုၵ်ႈလၢင်း ၶုၵ်းၸႂ်လႆႈၽူဝ်မေး ၶုၵ်းၸႂ်လႆႈဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၶုၵ်းၸႂ်လႆႈဝၢၼ်ႈလႆႈမိူင်း ၶုၵ်းၸႂ်လႆႈလူၵ်ႈၵမ်ႇၽႃႇ ၶုၵ်းၸႂ်လႆႈလိူၼ်လႆႈလၢဝ်ပုၼ်ႉ ၶုၵ်းၸႂ်လႆႈမိူင်းၽီမိူင်းသၢင်ပုၼ်ႉ ၼႆႉပဵၼ်ဢတ်ႉတတၢင်းၼွၵ်ႈ။ ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးသင်ဢၼ်ၼႆႉၸိူဝ်းလွင်ႈ ဢတ်ႉတတၢင်းၼွၵ်ႈၼၼ်ႉ ပိူၼ်ႈႁွင်ႉဝႃႈ တသပႃႇရမီႇ။ တသ ဢုပပႃႇရမီႇၼႆႉ ပေႃးႁဝ်းမႃးတူၺ်းဢတ်ႉတ ပေႃးႁဝ်းၼင်ႈမႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၼင်ႇၵႂႃႇ မၼ်းၶႂ်ႈၸဵပ်းမႃးၵႃႈႁိုဝ်ၼႆၵေႃႈ တင်ႈသၸ်ႉၸႃႇဢထိထၢၼ်ႇၶၢတ်ႇၶၢတ်ႇ ၼႂ်းၸူဝ်ႈဢၼ်ႁဝ်းၼင်ႈတြႃးၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ပိူၼ်ႈႁွင်ႉဝႃႈ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႉၶႂ်ႈႁၵ်း ပွႆႇမၼ်းႁၵ်း၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇပႆႇထိုင်ၶၢဝ်းယၢမ်းၼႆႉၵေႃႈ ဢမ်ႇလုၵ်ႉ ၵေႃႈဢမ်ႇၽိုၼ်ႉၼိုင်။ ပေႃးႁဝ်းတင်ႈသၸ်ႉၸႃႇတီႈၼၼ်ႈယဝ်ႉၼႆၸိုင် တသ ဢုပပႃႇရမီႇ။ တသ ပရမတ်ႉထပႃႇရမီႇၼႆႉ မၢင်ပွၵ်ႈ ပေႃးမၼ်းၸဵပ်းမႃးၼႆႉ ပေႃးထိုင်ၸႂ်ထိုင်ၶေႃး ၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်း တၢင်းၸဵပ်း တၢင်းသႅပ်ႇ တၢင်းႁွၼ်ႉ တၢင်းမႆႈၼၼ်ႉ ပိူၼ်ႈႁွင်ႉဝႃႈ ႁိူဝ်ႇၸီႈတၢႆပေႃးဢွၵ်ႇ ႁိူဝ်ႇပေႃးယွႆႉပေႃးလႆ ဝႆႉပဵၼ်မိၵ်ႈပဵၼ်မူတ်ႉ ပေႃးတၢၼ်ႇမိူၼ်ၼင်ႇမဵတ်ႉၽူဝ်ႇၼၼ်ႉၼႃႇ ပေႃးတၢၼ်ႇမိူၼ်ၼင်ႇမဵတ်ႉၶဝ်ႈၶႄႇၼၼ်ႉၼႃႇ ၵေႃႈယႃႇပေၵူဝ်မၼ်းၼႃႇ။ ၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်းၼၼ်ႉ ၶၢတ်ႇၵေႃႈပွႆႇမၼ်းၶၢတ်ႇ တၢႆၵေႃႈပွႆႇမၼ်းတၢႆဢႃႈ။ ၶိုဝ်းႁဝ်းလူဝ်ႇႁတ်းၸိူင်ႉၼၼ်ၼႃႇ။ တၢႆမီးသွင်တၢႆၼႃႇ။ ပေႃးၵူၼ်းတၢႆၵေႃႈပဵၼ်ၽီ ပဵၼ်ၶုၼ်ၽီၼၢင်းၽီၼႃႇ။ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်းၼႃႇ။ ဝႆႉၸႂ်ၸိူင်ႉၼႆ ပေႃးဝႆႉၸႂ်ၸိူင်ႉၼႆ ပိူၼ်ႈႁွင်ႉဝႃႈ တသ ပရမတ်ႉထပႃႇရမီႇ။ တီႈဝႃႈမီးပႃႇရမီႇၼႆႉၵေႃႈ ႁဵတ်းယူႇၵူႈဝၼ်းၼႃႇ။ ႁဝ်းတေၵႂႃႇၼႄးပႃႇရမီႇၵေႃႈ တေၵႂႃႇၼႄးလႆႈၸိူဝ်း ဢၼ်ႁဝ်းဢမ်ႇႁဵတ်းတႄႉၼႆႉ ႁဝ်းႁဵတ်းတႄႉတႄႉၼႆႉတႄႉ ႁဝ်းၶႅၼ်းထုၵ်ႇလီၵႂႃႇၼႄးပႃႇရမီႇ။ ၵွပ်ႈပိူဝ်ႈႁဝ်းဢမ်ႇႁဵတ်းၼႃႇ မၼ်းတေႁႂ်ႈတဵမ်လႆႈၸိူဝ်းလႃႇ။ မိူၼ်ၼင်ႇၼမ်ႉၼႃႇ မၼ်းမီးယူႇဢႃႈ ပုင်ႈမၼ်း ႁဝ်းသမ်ႉၵႂႃႇတၵ်းၵေႃႈ မၼ်းၵေႃႈဢမ်ႇတဵမ်ဢႃႈ။ သမ်ႉမုင်ႈမွင်းႁႂ်ႈမၼ်းတဵမ်ႁင်းၵူၺ်းၵေႃႈ ဢမ်ႇၸႂ်ႈမဵဝ်းမၼ်းၼႃႇ ဢမ်ႇၸႂ်ႈပိူင်မၼ်း။ ဢၼ်လႂ်ႁဝ်းသမ်ႉႁဵတ်းဝႆႉလႄႈ တေႁႂ်ႈမၼ်းလႆႈၵေႃႈ ဢမ်ႇၸႂ်ႈမဵဝ်းမၼ်းၼႃႇ။ မဵဝ်းပိူၼ်ႈႁဵတ်းၶဝ်ႈ မဵဝ်းပိူၼ်ႈႁဵတ်းၼႃး သမ်ႉႁဵတ်းၼႃး သမ်ႉၶႂ်ႈၶဝ်ႈမၼ်းတူၵ်းမႃးမိူၼ်ၼင်ႇၽူၼ်ၼႆႉ မၼ်းၵေႃႈဢမ်ႇပဵၼ်လႆႈၼေႃႈ။ ၵူၼ်းႁဵတ်းၼႃးၵေႃႈ ပိူဝ်ႈၶႂ်ႈလႆႈၶဝ်ႈ ၸင်ႇလႆႈႁဵတ်းၼႃးၼႃႇ။ ၵူၼ်းႁဵတ်းသူၼ်ၵေႃႈ ပိူဝ်ႈၶႂ်ႈလႆႈၽၵ်းၼႃႇ ၸင်ႇလႆႈႁဵတ်းသူၼ်ၼႃႇ။ ၵူၼ်းၶုတ်းႁူးၶုတ်းၼမ်ႉၵေႃႈ ပိူဝ်ႈၶႂ်ႈလႆႈၼမ်ႉ ၸင်ႇလႆႈၶုတ်းၼၼ်ႉၼႃႇ။ မဵဝ်းလႂ်ၵေႃႈ မၼ်းမီးဢၵျွင်းမၼ်းတင်းသဵင်ႈဢႃႈ ၸင်ႇလႆႈမီးဢၵျူဝ်းမၼ်း မီးႁဵတ်ႇမၼ်း ၸင်ႇလႆႈမီးၽွၼ်းမၼ်းၼႃႇ။ ၵူၼ်းပိူၼ်ႈၵႂႃႇႁဵတ်းၵၢၼ်ၵေႃႈ ပိူဝ်ႈၶႂ်ႈလႆႈငိုၼ်း ပိူၼ်ႈၸင်ႇလႆႈၵႂႃႇႁဵတ်းၵၢၼ်ၼႃႇ။ တူၺ်းလေႃႈ ႁဵတ်းမဵဝ်းလႂ်ၵေႃႈ မၼ်းၶႂ်ႈလႆႈဢၵျူဝ်းမၼ်းၵွၼ်ႇၼႃႇ။ တွၼ်ႈၼင်ႇႁဵတ်းတႃႇၼၵေႃႈ ယုမ်ႇဝႃႈမၼ်းပဵၼ်တၢင်းလီ ပေႃးၵႆႉလူႇၵႆႉတၢၼ်းၼႆႉ ၸၢတ်ႈၼႃႈပၢၼ်လိုၼ်းမႃးၼႆႉ တေပဵၼ်ၵူၼ်းမၢၵ်ႈမီးလီပဵၼ်ၼႆႉၼႃႇ ယုမ်ႇၸိူင်ႉၼၼ် ၸင်ႇတေပၼ်။ ပေႃးမီးသိၼ်ၼႆႉ ႁၢင်ႈၽၢင်ၵေႃႈတေလီ ဢသၢၵ်ႈၵေႃႈတေယိုၼ်းယၢဝ်းဢႃႈ။ ပေႃးၵူၼ်းမီးသိၼ်မီးထမ်းၼႆႉ ၵွပ်ႈပိူဝ်ႈႁူႉဢၵျူဝ်းမၼ်းၼႆႉ ၸင်ႇတေဢဝ်ၼႃႇသိၼ်။ ပေႃးႁဵတ်းသမထၼႆႉ တေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ။ ပေႃးႁဵတ်းဝိပသ်သၼႃႇၼႆႉ တေႁႂ်ႈလႆႈမၵ်ႉလႆႈၽူဝ်ႇဝႃႈၸိူင်ႉၼႆ။ ဢၼ်လႂ်ၵေႃႈ မၼ်းမီးဢၵျွင်းဢၵျူဝ်းမၼ်းသဵင်ႈၼႃႇ။ ယူႇယူႇသမ်ႉ မၼ်းမီးႁဵတ်ႇမီးၽူၼ် မီးဢၵျွင်းၼႆႉ မၼ်းတေတူၵ်းမႃးႁင်းမၼ်းၼႆလႄႈ တေၵိုင်ႉၵၢင်ႉၽုတ်းဢွၵ်ႇမႃးၵမ်းလဵဝ် မၼ်းပဵၼ်လႆႈ။ ဢၼ်လႂ်ၵေႃႈ ပေႃးႁဝ်းဢမ်ႇႁဵတ်းဝႆႉၼႆ မၼ်းမီးဢႃႈ မိူဝ်ႈတႄႇမၼ်းဝႃႈၼၼ်။ မုင်ႈမွင်းယွၼ်းဢဝ် ၶေႃဢဝ် သိုဝ်ႉဢဝ်ၵေႃႈ သမ်ႉဢမ်ႇလႆႈ။ ပေႃးဢမ်ႇႁဵတ်းဢဝ်ၼႆ မၼ်းဢမ်ႇၸႂ်ႈမဵဝ်းလူဝ်ႇလႆႈဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လွင်ႈဢၼ်တၢင်းဝႃႈမႃးသဵင်ႈသဵင်ႈၼၼ်ႉ မၼ်းမီးတီႈလွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉသွင်ပိူင်တႄႉ။ တၢင်းႁၼ်လႄႈ တၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ ပေႃးမၼ်းႁၼ်ဝႃႈ မၼ်းမီးႁူဝ် မီးၶႃ မီးမိုဝ်း ၸုၼ်ႉၽႃႈဝၢင်းလႆႈသဵင်ႈသဵင်ႈ မၼ်းပဵၼ်ဢၼတ်ႉတဝႆႉၼႆ မၼ်းၵေႃႈဢမ်ႇၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉဢႃႈ၊ မၼ်းၵေႃႈဢမ်ႇၵူဝ်ဢႃႈ၊ ၶၢဝ်းယၢမ်းၶႂ်ႈၵႃႈႁိုဝ်ၵေႃႈယဝ်ႉဢႃႈ။ မၼ်းၵေႃႈမေႃယိူၼ်ႉ မေႃၶၢမ်ႇပူၼ်ႉၵႂႃႇလႆႈ။ ပေႃးမၼ်းႁၼ်ၽိတ်းႁၼ်ဝႃႈ မီးႁူဝ် မီးၶႃ မီးမိုဝ်း ပႂ်ႉၶိင်ႇ ပႂ်ႉၶၢဝ်း ပႂ်ႉယၢမ်း ႁဵတ်းၵႂႃႇႁဵတ်းမႃး ၼိုင်ၵႂႃႇ တူင်ႉမႃး ၶၢႆႉၵႂႃႇ ယၢႆႈမႃး ၵမ်းပိုတ်ႇတၢႆ ၵမ်းမိုၼ်းတၢႆ ၵမ်းမွင်းၶၢဝ်းယၢမ်းၼႃႇလီႇ ၼႆႉမၼ်းပဵၼ်လွင်ႈတၢင်းႁၼ်ၽိတ်းဝူၼ်ႉၽိတ်းသဵင်ႈသဵင်ႈ။ ၵွပ်ႈပိူဝ်ႈပႆႇပွင်ႇဢၼတ်ႉတ တေလႆႈပဵၼ်ၼႃႇ။ ပေႃးမၼ်းပွင်ႇဢၼ်တႄႉ မၼ်းမွင်းၶိင်ႇမွင်းၶၢဝ်းမွင်းယၢမ်းဢႃႈ။ ဝႃႈထိုင်ၶၢဝ်းယၢမ်းပိူၼ်ႈပေႃး ပိူၼ်ႈတေပေႃး ဢမ်ႇၸႂ်ႈမီးၵဝ်ႁင်းၵူၺ်း။ ဢၼ်ႁဝ်းၵႆႉယိူၼ်ႉၵႂႃႇၼႂ်းၶၢဝ်းတၢင်း တီႈဢၼ်ႁဝ်းၼင်ႈတြႃးၵႂႃႇၼႆႉ မိူၼ်ၼင်ႇပႃႇရမီႇၼႆႉ မၼ်းၵေႃႈတဵမ်ၵႂႃႇႁင်းမၼ်း။ ၵူၺ်းဝႃႈ မၼ်းဢမ်ႇမီးမၵ်းၶၼ်ႈ တေလႆႈႁဵတ်းၵၼ်ၼႆႉ တေလႆႈႁဵတ်းၵၼ်ၼႆႉ မၼ်းဢမ်ႇမီး။ ၵႃႈပၢၼ်ႁဝ်းၼႆႉ ပေႃးပႃႇရမီႇမၼ်းဢမ်ႇတဵမ် မၼ်းဢမ်ႇလႆႈၼႆႉ မၼ်းဢမ်ႇလႆႈဝႃႈၼင်ႇၵဝ်ႇ။ ဢၼ်ႁဝ်းႁဵတ်းယူႇၵူႈဝၼ်း ဢၼ်ႁဝ်းယိူၼ်ႉလႆႈၵူႈဝၼ်း ယိူၼ်ႉလႆႈၵူႈၶိင်ႇၼႆႉၵေႃႈ ပွင်ႇဝႃႈ မိူၼ်ၼင်ႇ ၼမ်ႉတီႈႁဝ်းတိၵ်းသႂ်ႇဢိတ်းဢိတ်းဢႃႈ ၼမ်ၵေႃႈၵေႇ မိူၼ်မေႃႈၼၼ်ႉၼႃႇ ႁဝ်းၵႆႉႁေႃးသေသေ မေႃႈၼႆႉ မၼ်းမီးယူႇသီႇမေႃႈဢႃႈ။ မေႃႈတုင်းၼမ်ႉၼၼ်ႉ မေႃႈႁူၺ်ႇၼိုင်ႈၼႆႉ လီယူႇဢႃႈ ဝႆႉသင်ၵေႃႈ ပၢၵ်ႇမၼ်းဝႆႉဢႃႈ။ ၼမ်ႉမၼ်းယွတ်ႇမႃးၵေႃႈ ဢမ်ႇတဵမ်လႆႈ ၵွပ်ႈပိူဝ်ႈဢဝ်ပၢၵ်ႇမၼ်းငူပ်ႉဝႆႉၼႃႇ ၼမ်ႉၵေႃႈ မၼ်းဢမ်ႇၶဝ်ႈလႆႈ။ ၵေႃႈၼႂ်းမေႃႈထူၼ်ႈသွင်သမ်ႉၼႆႉ မေႃႈၵေႃႈလီဝႃႈ ဢဝ်ပၢၵ်ႇမၼ်းၶိုၼ်ႈၵူၺ်း ဢၼ်ၼမ်ႉမၼ်းတဵမ်ဝႃႈ မၼ်းသႂ်ႇၵေႃႈ မၼ်းဢမ်ႇၶဝ်ႈယဝ်ႉဝႃႈ ဢၼ်ၵဝ်ႇ မၼ်းဢမ်ႇယွမ်းထွၵ်ႇပႅတ်ႈၼၼ်ႉၼႃႇ။ တၢင်းႁူႉၵဝ်ႇ တီႈဢၼ်ၸူဝ်ႈၸဝ်ႈၵဝ်ႇႁူႉဝႆႉၵဝ်ႇၵဝ်ႇၼၼ်ႉ ဢမ်ႇယွမ်းထွၵ်ႇပႅတ်ႈ။ တႃႇမၼ်းတေသႂ်ႇဢၼ်မႂ်ႇၵေႃႈ ဢမ်ႇၸၢင်ႈၶဝ်ႈဢႃႈ။ ဢၼ်ၼႆႉ မေႃႈထူၼ်ႈသွင်ဝႃႈ။ ၵေႃႈၼႆ ႁွင်ႉဝႃႈ မေႃႈၵူၼ်ႈပွင်ႇဝႃႈ။ ပၢၵ်ႇမၼ်းလႆႈငၢႆဝႆႉယူႇ ၵူၼ်ႈမၼ်းသမ်ႉပွင်ႇဝႃႈ။ ပေႃးသႂ်ႇတၢင်းၼိူဝ်ၵေႃႈ ပွင်ႇလူင်းတၢင်းတႂ်ႈ ဢဝ်တီႈတီႈဝႃႈ ဢမ်ႇတဵမ်မီးပွၵ်ႈဝႃႈ။ ထွမ်ႇယဝ်ႉၵေႃႈယဝ်ႉ ႁဵတ်းယဝ်ႉၵေႃႈယဝ်ႉၼၼ်ႉၼႃႇ ဢဝ်ၶဝ်ႈဢူၵ်းၶဝ်ႈၸႂ်ၼၼ်ႉၼႃႇ ပိူၼ်ႈႁွင်ႉမေႃႈၵူၼ်ႈပွင်ႇၼၼ်ႉ။ ၵေႃႈၼႆ မေႃႈလုၵ်ႈၼိုင်ႈၼၼ်ႉ လီၼႆဝႃႈ ဢဝ်ပၢၵ်ႇမၼ်းငၢႆဝႆႉ ၵူၺ်းၵႃႈ ၼမ်ႉၼႆႉ သမ်ႉႁိုင်ႁိုင် တူၵ်းသႂ်ႇၼိုင်ႈပွၵ်ႈ ၼိုင်ႈပွၵ်ႈၵူၺ်းၼႆ သမ်ႉမေႃတဵမ်ဢဝ်ဝႃႈၼၼ်။ ၸင်ႇဝႃႈ တြႃးဢၼ်ဝႃႈၼႆႉ မၼ်းလူဝ်ႇဢဝ်ၵႂႃႇသဵင်ႈသဵင်ႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆ ဢဝ်ဢၼ်ၼိုင်ႈၵေႃႈလႆႈ ဢမ်ႇပေႃးလူဝ်ႇဢဝ်ၼမ်။ ဢၼ်ထွမ်ႇၼႆႉ ႁဝ်းလူဝ်ႇထွမ်ႇၶဝ်ႈၸႂ်လီလီ။ ဢၼ်လႂ်မၼ်းထုၵ်ႇ သလိတ်ႈၶွင်ႁဝ်းၼႆႉ မၼ်းထုၵ်ႇဢၼ်ႁဝ်းထုၵ်ႇတီႈႁဵတ်းၼၼ်ႉ ႁဝ်းဢဝ်ၼၼ်ႉၵေႃႈလႆႈဢႃႈ။ ဢမ်ႇၸႂ်ႈလူဝ်ႇဢဝ်ၵႂႃႇသဵင်ႈသဵင်ႈ။ ၸင်ႇဝႃႈထွမ်ႇလီလီ ဢဝ်ဢိတ်းဢိတ်း ဢၼ်ႁဵတ်းၼၼ်ႉ လူဝ်ႇႁဵတ်းၼမ်ၼမ်။ ပေႃးႁိုင်ႁိုင်မႃးၵေႃႈ တဵမ်ၼင်ႇၵဝ်ႇ ၼမ်ႉၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဝိပသ်သၼႃႇဝႃႈၼၼ်ႉ မၼ်းပဵၼ်ၵၢၼ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ဝိပသ်သၼႃႇၼႆႉ မၼ်းႁဵတ်းႁႂ်ႈႁဝ်း ၺၢၼ်ႇပိင်ႇၺႃႇႁဝ်းၵိူတ်ႇ။ ဝိပသ်သၼႃႇဝႃႈၼၼ်ႉ မၼ်းႁၼ်သဵတ်ႈၸႃႇတြႃး လွင်ႈဢၼ်တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ် ဢၼ်ၸဵပ်းဢၼ်ၵူၼ်ႈဢၼ်ၶိုၼ်ႈၼႆႉ ဢၼ်မၼ်းၸဵပ်းၵႅၼ်ႇတွင်ႉတွၼ်ႇၼႆႉ ပဵၼ်တုၵ်ႉၶ။ ဢၼ်ႁူႉဝႃႈမၼ်းပဵၼ်တုၵ်ႉၶၼႆႉ ပဵၼ်မၼေႃးဝိၺ်ႇၺၢၼ်ႇ။ ဢၼ်ႁပ်ႉဢဝ်တုၵ်ႉၶၼၼ်ႉ ပဵၼ်ဝေႇတၼႃႇ။ ဢၼ်ဝၢင်းလႆႈၼၼ်ႉ ပဵၼ်ထမ်ႇမ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်းၼႆႉ ဝၢင်းႁဵတ်ႇၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶပဵၼ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပဵၼ်သင်။ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်တွင်ႉၵဝ် ၸႂ်ၵဝ် ပဵၼ်ၸဵပ်းၵဝ်။ ဢၼ်ၼႆႉပဵၼ်ဢၵျွင်းႁဵတ်ႇတုၵ်ႉၶ။ ႁဵတ်ႇသုၶပဵၼ်သင်။ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ်မီးၸဵပ်း ပဵၼ်ဢၼတ်ႉတ။ ၼႆႉၵေႃႈ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ၵေႃႈဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶဝႆႉၼင်ႇၵဝ်ႇ။ ပေႃးဝႃႈတၢင်းႁၼ်မၼ်းမၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ တၢင်းသဵင်ႈၼႆႉ မၼ်းမႃးၸွမ်းသဵင်ႈသဵင်ႈ။ သီႇလလႄႈ သမႃႇထိၼႆႉၵေႃႈ မႃးၸွမ်းၵၼ်ပဵၼ်သၢႆဢႃႈ ထႅမ်ႁႅင်းပၼ်ၵၼ်ဢႃႈ။ ပေႃးဝႃႈႁၼ်ၽိတ်းဝူၼ်ႉၽိတ်းၼႆၵေႃႈ သီႇလလႄႈ သမႃႇထိၵေႃႈ လူမ်ႉပႅတ်ႈသဵင်ႈသဵင်ႈ။ ၵွပ်ႈပိူဝ်ႈလွင်ႈတၢင်းႁၼ်လႄႈတၢင်းဝူၼ်ႉၼႆႉၵူၺ်း၊ ၵွပ်ႈပိူဝ်ႈဢၼ်ၽူႈၼမ်းမၼ်းၼႆႉၵူၺ်း၊ ၵွပ်ႈပိူဝ်ႈဢၼ်ႁူဝ်ၼႃႈငဝ်ႈမၼ်းၵူၺ်း။ ပေႃးႁူဝ်ၼႃႈငဝ်ႈမၼ်းၽိတ်းၵေႃႈ ၽိတ်းသဵင်ႈသဵင်ႈဢႃႈ၊ ပေႃးငဝ်ႈမၼ်းမၢၼ်ႇၵေႃႈ မၢၼ်ႇသဵင်ႈသဵင်ႈ။ ဢၼ်ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉ ပေႃးႁဝ်းမီးလွင်ႈတၢင်းႁၼ် လွင်ႈတၢင်းဝူၼ်ႉ မၼ်းငၢမ်ႇၵၼ်ယဝ်ႉၼႆၵေႃႈ သိၼ် သီႇလလႄႈ သမႃႇထိၼႆႉၵေႃႈ မၼ်းၵေႃႈတဵမ်ၵႂႃႇႁင်းမၼ်း။ ပႃႇရမီႇဢၼ်ဝႃႈၼၼ်ႉၼႆႉၵေႃႈ တဵမ်ၵႂႃႇႁင်းမၼ်းၼႃႇ။ ၼႃႇ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။